ၵေႃႈ ၶႃႈတုင်းတၵ်ႉမႂ်ႇသုင် ၽူႈၵမ်ႉထႅမ်လႄႈ ၽူႈပၼ်ဢဵၼ်ပၼ်ႁႅင်း ၼႂ်းၶွင်ႇယူႇထုပ်ႉၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ႁူပ်ႉထူပ်းၵၼ် ၼႂ်းဝၼ်းထီႉ 11 လိူၼ်ထီႉ 9 ပီ 2025 ၶၢဝ်းယၢမ်းၶၢင်ႈၼႂ်ၸဝ်ႉၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ႁူပ်ႉထူပ်းၵၼ် ၼႂ်းဝၼ်းၽတ်းၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈတေမီးတင်း ႁူဝ်ၶေႃႈၶၢဝ်ႇလၢႆလၢႆ ႁူဝ်ၶေႃႈၶၢဝ်ႇ တီႈမႃးတေႃႇတႆႇၶႆႈၼႄပၼ် ၽူႈထွမ်ႇပီႈၼွင်ႉၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ ႁဝ်းမႃးထွမ်ႇတူၺ်းၶၢဝ်ႇဢွၼ်တၢင်းသုတ်းၼႆႉၶႃႈၼေႃႈ။ ဢေႃႈၶႃႈ သိုပ်ႇဢၢင်ႈလူင်းၵဵပ်းၶွၼ်ႇလူင်ႈၼႃႈ တႃႇပီ 2026 တီႈၼမ်ႉၶမ်း ၵူၼ်းမိူင်းၼၵ်းၸႂ်ၼႆႉၶႃႈၼေႃႈ။ ဢေႃႈၶႃႈ ၶၢဝ်းတၢင်းၽႅၼ်ၵၢၼ်ယၢၼ်သိုၵ်း 1027 တႄႇမီးမႃးၼၼ်ႉသေ လုၵ်ႈၸုမ်းဢူၺ်းလီပွတ်းႁွင်ႇ သၢမ်ၸုမ်း ယိုတ်းလႆႈလၢႆဝဵင်း ၼႂ်းမိူင်းတႆးပွတ်းႁွင်ႇ ၸဵမ်ဢဝ်ပိူင်ၵဵပ်းၶွၼ်ႇ ၸိူဝ်းၼႆႉၵေႃႈ ၽႂ်ပေႉၵေႃႈ မၼ်းၵဵပ်းမႃးၼႆၶႃႈ။ ဢေႃႈၶႃႈ ၵူၼ်းမိူင်းတႄႉ ယၢပ်ႇၵိၼ်းၼႃႇၵႄႈမၼ်း တီႈၸႄႈဝဵင်းၼမ်ႉၶမ်းၼႆႉၵေႃႈ မိူဝ်ႈလဵဝ် သိုဝ်ႈတၢင်းလူင်းၵဵပ်းၶွၼ်ႇ တႃႇပီ 2026 ဝႃႈၼၼ် ဝႃႈၼႆထႅင်ႈ။ ဢေႃႈၶႃႈ ၵူၼ်းမိူင်းလူမ်ၸႂ်ႁႃႉ ဢမ်ႇလူမ်ၸႂ်ၵေႃႈ ဢမ်ႇတူၺ်းၼႆၶႃႈၼေႃႈ။ ဢေႃႈၶႃႈ ႁူႉဝႃႈၵဵပ်းၶွၼ်ႇၵူၺ်းလႄႈ ၸဝ်ႈႁၢၼ်ႉၸဝ်ႈသႅပ်ႇ မၢင်ၸိူဝ်းယၢပ်ႇၸႂ် တႃႇတေသိုပ်ႇၵႂႃႇမိူဝ်းၼႃႈတႄႉတႄႉ လွင်ႈၼႆႉ ယၢပ်ႇၵိၼ်းၸႂ်ဝႆႉၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ မႃးသိုပ်ႇထွမ်ႇတူၺ်း ႁူဝ်ၶၢဝ်ႇၶေႃႈထီႉသွင်ၼႆၶႃႈၼေႃႈ။ ဢေႃႈၶႃႈ ၸုမ်းၵူၼ်းၼုမ်ႇတၢင်ႉယၢၼ်း ဢၼ်ၶိၼ်းတႅၼ်းႁူဝ်ၵၼ် တီႈၶူဝ်ယၢဝ်းသေ ၺွပ်းရိၵ်ႈၺွပ်းဢၢပ်ႈပၼ်သိုၵ်းတႆးၼၼ်ႉ ထုၵ်ႇဢဝ်သူင်ႇၵႂႃႇသွၼ်ၵၢၼ်သိုၵ်းယဝ်ႉ ဝႃႈၼႆၶႃႈ။ ဢေႃႈၶႃႈ ၸုမ်းၵူၼ်းၼုမ်ႇၸၢႆးသွင်ၸုမ်း ၸုမ်းၼႂ်းဝဵင်း 15 ၵေႃႉလႄႈ ၸုမ်းဝၢၼ်ႈၵၢင် 17 ၵေႃႉ ႁူမ်ႈတင်းမူတ်း 30 ၵေႃႉၼၼ်ႉ ၺႃးပလိၵ်ႈမၢၼ်ႈ တိုၵ်ႉၺွပ်းသေ ၶိုၼ်းဢဝ်ဢၢပ်ႈပၼ် တီႈၼႂ်းမိုဝ်းတပ်ႉသိုၵ်းၸိုင်ႈတႆး SSPP SSA လႄႈ တၢင်းၽိတ်း ၶိၼ်းမၢင်ႁူဝ် တီႈၶူဝ်ယၢဝ်း ဝဵင်းတၢင်ႉယၢၼ်းၼၼ်ႉ လႆႈထုၵ်ႇၶိုၼ်းသူင်ႇတူဝ်ၵႂႃႇ သွၼ်ၵၢၼ်သိုၵ်း တီႈပၢင်ၽိူဝ်ယဝ်ႉ ဝႃႈၼႆ။ ဢေႃႈၶႃႈ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းၼႂ်းဝဵင်းတၢင်ႉယၢၼ်း ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈ ၵေႃႉၼိုင်ႈ လၢတ်ႈၼႄတီႈငဝ်းလႅင်းႁုင်ႈမႂ်ႇဝႃႈ ၸုမ်းလုၵ်ႈဢွၼ်ႇၸၢႆးတၢင်ႉယၢၼ်း သွင်ၸုမ်း ၽိတ်းႁူဝ်ၵၼ် မိူဝ်ႈၵၢင်ၶမ်ႈ ဝၼ်းထီႉ 6 လိူၼ်ထီႉ 9 ပီ 2025 ၼၼ်ႉ ဢၼ်ပဵၼ်ပူႇၵႄႇလႄႈ ၽူႈမၢႆဝၢၼ်ႈ ႁူမ်ႈတင်းဢူႈမႄႈလုၵ်ႈဢွၼ်ႇၶဝ် ၶိုၼ်းၵႂႃႇထွၵ်ႇၶၢမ်ႇမႃး ထိုင်ႁိူၼ်းၵူႈၵေႃႉယဝ်ႉသေ ၽိူဝ်ႇထိုင်မႃး ဝၼ်းထီႉ 7 လိူၼ်ထီႉ 9 ပီ 2025 ဝၼ်းၼၼ်ႉ ယွၼ်ႉဝႃႈ ဢမ်ႇမီးၽႂ်မိူဝ်းသႂ်ႇၵႃႈၶူဝ်းသိုၵ်းလႄႈ တီႈၼိုင်ႈၵေႃႉ 300,000 ၼၼ်ႉလႄႈ ဝၢႆးဝၼ်းၼၼ်ႉ လႆႈႁူႉဝႃႈ ႁူဝ်ဢိူင်ႇ တၢင်ႇထိုင်တီႈ ဢၼ်ပဵၼ်ၽူႈၸတ်းၵၢၼ်ၸႄႈတွၼ်ႈ ဢၼ်တူင်ႉၼိုင်ပွတ်းၸႄႈဝဵင်းမိူင်းယႆသေ ႁႂ်ႈမႃးႁပ်ႉဢဝ်တူဝ်ၵႂႃႇ ၼႆဢေႃႈ ဝႃႈၼႆ။ ဢေႃႈၶႃႈ ယဝ်ႉသိုပ်ႇလၢတ်ႈၼႄထႅင်ႈ ငိၼ်းဝႃႈ ၶဝ်ဢဝ်ၵႂႃႇၽိုၵ်းၵၢၼ်သိုၵ်းယဝ်ႉၼႆဢေႃႈ။ ဢေႃႈၶႃႈ ၵေႃႉဢၼ်ပဵၼ်ပေႃႈမႄႈလုၵ်ႈဢွၼ်ႇၶဝ်ၵေႃႈ ဢွၼ်ၵၼ်မႆႈၸႂ်ဝႃႈ လုၵ်ႈလၢင်းၶဝ်ၼႆႉ ၺႃးဢဝ်ၵႂႃႇႁဵတ်းသိုၵ်းႁႃႉ ဢမ်ႇၼၼ်ၵေႃႈ ဢဝ်ၵႂႃႇသႂ်ႇၶွၵ်ႈယဝ်ႉႁိုဝ် ယၢမ်းလဵဝ်ၼႆႉ ၵပ်းသိုပ်ႇတိတ်းတေႃႇၵေႃႈ ဢမ်ႇလႆႈသေၵေႃႉလႄႈၼႆ ၸိူဝ်းပဵၼ်ပေႃႈမႄႈၶဝ် မႆႈၸႂ်ၸွမ်းလုၵ်ႈၶဝ်ယူႇ ၵူႈၵေႃႉၼႆၶႃႈ ဝႃႈၼႆ။ ဢေႃႈၶႃႈ ပေႃႈမႄႈလုၵ်ႈဢွၼ်ႇၵေႃႉၼိုင်ႈ လၢတ်ႈၼႄဝႃႈ ဢၼ်ႁူဝ်ဢိူင်ႇၶူဝ်ယၢဝ်းႁဵတ်းၼႆႉ မၼ်းဢမ်ႇသၢင်ႇထုၵ်ႇ ယွၼ်ႉဝႃႈ ႁဝ်းၶႃႈၼႆႉ ပဵၼ်ၵူၼ်းၼႂ်းသွင်ၸႄႈဝဵင်း ပဵၼ်သွင်ၸႄႈတွၼ်ႈ ၵႂႃႇၸိူင်ႉၼၼ် ပေႃးဝႃႈပဵၼ်ၸုမ်းၵူၼ်းၼုမ်ႇမၢၼ်ႈ ၵၢပ်ႇဝဵင်းမုင်ႇ ဝဵင်းမုင်ႇၸိူဝ်းၼၼ်ႉ ၸဝ်ႈၸႄႈတွၼ်ႈမိူင်းယႆ ဢဝ်ၵႂႃႇၵေႃႈ ထုၵ်ႇမႅၼ်ႈယူႇ။ ၵူၺ်းၵႃႈ ဢၼ်ပဵၼ်လုၵ်ႈဢွၼ်ႇၸၢႆး ဝဵင်းတၢင်ႉယၢၼ်းၶဝ်ၸိူဝ်းၼၼ်ႉတႄႉ သမ်ႉပဵၼ်ၸႄႈဝဵင်းမၢႆၼိုင်ႈ ၸႄႈတွၼ်ႈမၢႆၼိုင်ႈလႄႈ ဢၼ်ပဵၼ်ၽၢႆႇၸႄႈတွၼ်ႈမိူင်းယႆၶဝ် ဢမ်ႇထုၵ်ႇလီဢဝ်ၵႂႃႇၸွမ်းၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ မၼ်းထုၵ်ႇလီပဵၼ်ၸႄႈတွၼ်ႈလႂ်ၸႄႈတွၼ်ႈၼၼ်ႉ ၸႄႈဝဵင်းလႂ်ၸႄႈဝဵင်းၼၼ်ႉၵေႃႈ ဢဝ်ပုၼ်ႈၽွၼ်းၵူၺ်းလႄႈ သမ်ႉဢမ်ႇဢဝ်ပုၼ်ႈၽွၼ်းထတ်းသၢင်သင်။ ပေႃးၸူးၸႂ်ႁဝ်းၶႃႈတႄႉ လုၵ်ႈႁဝ်းလႆႈတူၵ်းၶွၵ်ႈၵေႃႈလီ လႆႈႁဵတ်းသိုၵ်းၵေႃႈယဝ်ႉ သင်ဝႃႈမီးဝႆႉၼႂ်းၸႄႈဝဵင်းတၢင်ႉယၢၼ်းၼႆတႄႉ ၵႂႃႇၸႂ်းမိူဝ်ႈလႂ်ၵေႃႈလႆႈ ၵမ်းၼႆႉသမ်ႉမႃးဢဝ်ၵႂႃႇမိူင်းယႆပုၼ်ႉ ပဵၼ်ဢၼ်ယၢပ်ႇၸႂ်တႄႉယဝ်ႉၶႃႈ ဝႃႈၼႆ။ ဢေႃႈၶႃႈ ယူႇတီႈၽူႈသိုဝ်ႇၶၢဝ်ႇ လႆႈတွင်ႈထၢမ်တူၺ်း ၽူႈတူင်ႉၵၢၼ်သိုၵ်းၵေႃႉၼိုင်ႈ လၢတ်ႈၼႄမႃး မိူဝ်ႈၼႆႉဝႃႈ ၸႂ်ႈယဝ်ႉ လွင်ႈၼႆႉပဵၼ်လွင်ႈတႄႉယူႇၵူၺ်း။ မိူဝ်ႈဝႃးၼႆႉတႄႉ ဢၼ်ပဵၼ်ၽူႈၵွၼ်းတပ်ႉငဝ်ႈသိုၵ်း 748 လႆႈၸီႉသင်ႇႁႂ်ႈဢဝ်လုၵ်ႈဢွၼ်ႇၸိူဝ်းၼၼ်ႉ ၶိုၼ်းဢဝ်ၶၢႆႉသူင်ႇၵႂႃႇသွၼ်ၵၢၼ်သိုၵ်း တီႈပၢင်ၽိူဝ်မူတ်းယဝ်ႉၶႃႈ။ ဢၼ်ပဵၼ်ႁူဝ်ဢိူင်ႇၶူဝ်ယၢဝ်း ဢၼ်ယွၼ်းၵႃႈၶူဝ်းသိုၵ်းတီႈလုၵ်ႈၶဝ်ၼၼ်ႉၵေႃႈ ယွၼ်ႉႁဵတ်းၽိတ်းမၢႆမီႈသိုၵ်းႁဝ်းဝႆႉလၢႆလွင်ႈလႄႈ လႆႈဢဝ်မၼ်းလူင်းၵႂႃႇၶဝ်ႈၶွၵ်ႈ ပၢင်ၽိူဝ်ယဝ်ႉၶႃႈ။ မိူဝ်ႈၼႆႉတႄႉ ၸဝ်ႈၸႄႈဝဵင်းၶဝ် ႁွင်ႉပေႃႈမႄႈလုၵ်ႈဢွၼ်ႇ ၵမ်ႈၽွင်ႈၵႂႃႇသူင်ႇ သႂ်ႇထူပ်းလုၵ်ႈလၢင်းၽႂ်မၼ်း တီႈပၢင်သွၼ်ၵၢၼ်သိုၵ်း ပၢင်ၽိူဝ်ယဝ်ႉၼႆဢေႃႈ။ ၸွမ်းၼင်ႇၶႃႈလႆႈႁူႉ လႄႈ မၵ်းမၼ်ႈလႆႈတႄႉ မီးၼင်ႇၼႆဢေႃႈ ဝႃႈၼႆဢေႃႈၶႃႈ။ ဢေႃႈၶႃႈ ႁဝ်းမႃးထွမ်ႇထႅင်ႈ ၶၢဝ်ႇႁူဝ်ၶေႃႈထီႉသၢမ် ၼႆၶႃႈၼေႃႈ။ ဢေႃႈၶႃႈ ၵႃးၽႃႇသဝ်ၾႆးၾႃႉ ႁၢဝ်ႈႁႅင်း တီႈၵဵင်းမႂ်ႇ ဢဝ်ၾႆးမႆႈႁိူၼ်း သဝ်ၾႆးၾႃႉ လူမ်ႉ 24 တူၼ် ၵူၼ်းလူႉတၢႆၼိုင်ႈ မၢတ်ႇၸဵပ်းၼိုင်ႈ ၼႆၶႃႈၼေႃႈ။ ဢေႃႈၶႃႈ ပုၼ်ႈၼႂ်းဝၼ်းထီႉ 9 9 လိူၼ် 2025 မိူဝ်ႈၼႂ်းယၢမ်းႁူဝ်ၶမ်ႈ မွၵ်ႈ 3 မူင်းပၢႆ ပဵၼ်ၽေးၵိုင်ႉၵၢင်ႉ ပၢင်ႇၼမ်ႉၵိၼ် ၽႃႇၺႃးသဝ်ၾႆးၾႃႉ ဢၼ်မီးႁိမ်း ႁူင်းပလိၵ်ႈႁၢၼ် ဢိူင်ႇၸၢင်ႉၽိူၵ်ႇ သဵၼ်ႈတၢင်း ၼွင်ႁေႃႉ ဝဵင်းၵဵင်းမႂ်ႇ မိူင်းထႆး မီးလွင်ႈလူႉသုမ်း လူင်လၢင်ၼႆယဝ်ႉ။ ဢေႃႈၶႃႈ ၵူၼ်းၼႂ်းပွၵ်ႉ ၼွင်ႁေႃႉ လၢတ်ႈတီႈၽူႈသိုဝ်ႇၶၢဝ်ႇၶဝ်ဝႃႈ မီးၵႃးတၢင်ႇၼမ်ႉၵိၼ်လမ်းၼိုင်ႈ လုၵ်ႉတၢင်းတူၵ်း ႁေႃႈလူင်းမႃးတၢင်းဢွၵ်ႇ မိူဝ်ႈမႃးထိုင်ၼႃႈလၢၼ်ႉၶၢႆၶဝ်ႈၽၵ်း ႁိမ်းၵွင်ႈၼၼ်ႉ ဢဝ်ၵႃး ၵွႆသေ ၵႂႃႇၽႃႇသႂ်ႇလပ်းသဝ်ၾႆးၾႃႉႁႅင်းႁႅင်း သဝ်ၾႆးၾႃႉလူမ်ႉၵႂႃႇသေ ဢဝ်သဝ်ၾႆးၾႃႉ ၼွင်ႁွႆၼၼ်ႉ တိုတ်းၸၼ်ဢဝ်ပႃးတင်း သဝ်ၾႆးၾႃႉ မွၵ်ႈ 24-25 တူၼ် လူမ်ႉလူင်းၵႂႃႇၸွမ်းပဵၼ်ထႅဝ် ဝႃႈၼႆၶႃႈဢေႃႈ။ ဢေႃႈၶႃႈ ၼႆႉသေပၢႆဢမ်ႇၵႃး ဢဝ်ၾႆးၾႃႉၶျွတ်ႉပဵၼ်ၾႆး လႄႈ ႁိူၼ်းလင်ၼိုင်ႈ လုၵ်ႉမႆႈပဵၼ်ၾႆးၼႆယဝ်ႉ။ ဢေႃႈၶႃႈ ၶၢဝ်ႇထႆးလၢႆတီႈၵေႃႈ တႅမ်ႈမွၵ်ႇဝႃႈ ယွၼ်ႉပိူဝ်ႈၽေးၵိုင်ႉၵၢင်ႉလူင်ၼၼ်ႉ လႄႈ ၵူၼ်းႁေႃႈၵႃးၵေႃႈ ၵူၼ်းႁေႃႈၵႃး ဢႃႇယုမွၵ်ႈ 30 ပၢႆ လႄႈ ၵူၼ်းၸွႆႈယုၵ်ႉပုင်းၼမ်ႉ ပဵၼ်ၸၢႆးဢႃႇယု 27 ပီ လႆႈမၢတ်ႇၸဵပ်းႁၢဝ်ႈႁႅင်း ၶဝ်ႈႁူင်းယႃ။ ၸၢႆးၵေႃႉဢၼ်ၼင်ႈမႃးၸွမ်းၵေႃႉၼၼ်ႉ ပေႃးထိုင်ႁူင်းယႃယဝ်ႉ ဢမ်ႇႁိုင်မၼ်းၸၢႆး လႆႈလူႉသဵင်ႈၵႂႃႇ ဝႃႈၼႆဢေႃႈ။ ဢေႃႈၶႃႈ ယွၼ်ႉပိူဝ်ႈၺႃးသဝ်ၾႆးၾႃႉႁႅင်းသုင် လူမ်ႉတဵင်သႂ်ႇလႄႈ လူတ်ႉၵႃးလႄႈ လူတ်ႉၶိူင်ႈ ၵူၼ်းဝၢၼ်ႈ ဢၼ်ၵိုတ်းဝႆႉႁိမ်းၶၢင်ႈတၢင်း လူႉလႅဝ်ၵႂႃႇမွၵ်ႈ 20 လမ်း ႁိူၼ်းယေးၵူၼ်းမိူင်း လူႉၵွႆလၢႆလင် လွင်ႈလူႉသုမ်းတင်းသဵင်ႈ ၶၼ်လၢမ်းဝႃႈ တေမီးမွၵ်ႈ 20 လၢၼ်ႉပၢႆ ၾႆးၾႃႉၶၢတ်ႇၵႂႃႇလၢႆလၢႆပွၵ်ႈ လၢႆလၢႆပွၵ်ႈ။ ၸဝ်ႈၼႃႈတီႈၾၢႆႇၸွႆႈထႅမ်လႄႈ ၾၢႆႇၵၢၼ်ၾႆးၾႃႉၶဝ် ဢွၼ်ၵၼ်ႁပ်ႉဢိုတ်းဝႆႉသဵၼ်ႈတၢင်းၼၼ်ႉ ၸူဝ်ႈၶၢဝ်းသေ တိုၵ်ႉမုၼ်းမႄးၾႆးၾႃႉယူႇတင်းၶိုၼ်းၼႆယဝ်ႉ။ ဢေႃႈၶႃႈ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသၢမ်ၼႆၶႃႈၼေႃႈ။ ဢေႃႈၶႃႈ ၵူၼ်းလူင်ပွႆႇလုၵ်ႈဢွၼ်ႇယူႇဝႆႉၼႂ်းၵႃးသေ ၵႂႃႇႁႃႁဵပ်း သမ်ႉဢဝ်ၾႆးမႆႈပႅတ်ႈၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈဝႃးဝၼ်းထီႉ 19 လိူၼ် 2025 တီႈၸႄႈတွၼ်ႈၼၶွၼ်းရႃႇၸသီႇမႃး မိူင်းထႆးၼၼ်ႉ ၵူၼ်းလူင် ဢဝ်လုၵ်ႈဢွၼ်ႇၼွၼ်းဝႆႉၼႂ်းၵႃးသေ ဢွၵ်ႇၵႂႃႇႁႃႁဵပ်းၼႂ်းထိူၼ်ႇ သင်ဢမ်ႇတေႃႇ ၵႃးလမ်းၼၼ်ႉ ပဵၼ်ၾႆးလုၵ်ႉမႆႈသေ လုၵ်ႈဢွၼ်ႇၵေႃႈ လႆႈလူႉတၢႆၵႂႃႇၼႂ်းၾႆးၼႆယဝ်ႉ။ ဢေႃႈၶႃႈ ၶၢဝ်ႇထႆး တႅမ်ႈမွၵ်ႇဝႃႈ ပုၼ်ႈမႃးမိူဝ်ႈဝၼ်းထီႉ 8 လိူၼ်ထီႉ 9 ပီ 2025 ယၢမ်းၵၢင်ၼႂ် မွၵ်ႈ 8 မူင်းပၢႆ တီႈဝၢၼ်ႈၼႃးၶုၵ်ႉ ဢိူင်ႇတၶဵၼ်း ၸႄႈဝဵင်းတၶုၼ်ထုၼ်းၼၼ်ႉ မီးၵူၼ်းလူင်သီႇၵေႃႉ ပႃးတင်းလုၵ်ႈဢွၼ်ႇၸၢႆး 3 ၶူပ်ႇသေ ၵႂႃႇႁႃႁဵပ်းၼႂ်းထိူၼ်ႇ။ ၵူၼ်းလူင်ၶဝ်သီႇၵေႃႉ ဢဝ်လုၵ်ႈဢွၼ်ႇၼွၼ်းပႂ်ႉဝႆႉၼႂ်းၵႃးသေ ဢွၼ်ၵၼ်ၶဝ်ႈၵႂႃႇၼႂ်းထိူၼ်ႇ။ ယူႇၵမ်းၼိုင်ႈ လႆႈငိၼ်းသဵင်တႅၵ်ႇ ၽုင်ႉလင်မႃးသီႇၵမ်းလႄႈ ၸိူဝ်းၶဝ်လႅတ်ႈဢွၵ်ႇမႃးတူၺ်း လႆႈႁၼ်ၾႆးမႆႈၵႃးၶဝ် မီးၸဝ်ႈၼႃႈတီႈၶဝ်မႃးမွတ်ႇၾႆးပၼ် ၵူၺ်းၵႃႈ လုၵ်ႈဢွၼ်ႇၶဝ်တႄႉ လႆႈလူႉတၢႆၵႂႃႇၼႂ်းၾႆးမႆႈလႄႈ ဢွၼ်ၵၼ်ၼႅင်ႈၸႂ်သေလၢႆ ႁွင်ႉႁႆႈၵၼ်ၼႆယဝ်ႉ။ ၵူၼ်းဝၢၼ်ႈႁိမ်းၼၼ်ႉလၢတ်ႈဝႃႈ လႆႈႁၼ်ၾႆးမႆႈၵႃးသေ ၼႂ်းဝၼ်းမီးလုၵ်ႈဢွၼ်ႇ ၵူၺ်းၵႃႈ ပဵဝ်ၾႆးလုၵ်ႉႁႅင်းၼႃႇလႄႈ ဢမ်ႇၸၢင်ႈၸွႆႈ ၸင်ႇလႆႈႁွင်ႉၸုမ်းၶႄမွတ်ႇၾႆးၶဝ်မႃးၸွႆႈ။ ၾႆးၶႄမွတ်ႇၾႆးၶဝ်မႃး ၶႄၾႆးမွတ်ႇ ၶိုင်ႈၸူဝ်ႈမူင်းသေ ၸင်ႇမွတ်ႇၵႂႃႇ ၵူၺ်းၵႃႈ လုၵ်ႈဢွၼ်ႇတႄႉ ဢမ်ႇၸၢင်ႈၸွႆႈသေ ဢမ်ႇၸၢင်ႈၸွႆႈၶႄသၢႆၸႂ်မၼ်းလႆႈၼႆယဝ်ႉ။ ၸဝ်ႈၼႃႈတီႈ ၸႅတ်ႈထၢမ်တူၺ်း ၵူၼ်းလူင်သီႇၵေႃႉဝႃႈ လုၵ်ႈဢွၼ်ႇၼၼ်ႉ ပေႃႈမႄႈဢွၵ်ႇတၢင်းဝႆႉလႄႈ ဢဝ်မႃးၽႃႇဝႆႉတီႈပႃႈၶဝ်။ ယၢမ်းၶၢဝ်းၾူၼ်ၼႆႉ ၵူၼ်းဝၢၼ်ႈၶဝ် ၵႆႉဢွၵ်ႇႁႃႁဵပ်းၼႂ်းထိူၼ်ႇလႄႈ မိူဝ်ႈၼၼ်ႉၼၼ်ႉ ပႃႈၶဝ်လႄႈ တင်းဢူၺ်းၵေႃႉႁိူၼ်းၸမ်ၵၼ် ဢွၼ်ၵၼ်ၵႂႃႇႁႃႁဵပ်း ဢမ်ႇၶႂ်ႈပႃးလုၵ်ႈဢွၼ်ႇ ဢဝ်ထိူၼ်ႇလႄႈ ႁႂ်ႈမၼ်းၼွၼ်းပႂ်ႉၼႂ်းၵႃး လႄႈ လပ်းဝႆႉ ၶိူင်ႈၸၢၵ်ႈၵႃး ဢဝ်မၢၼ်ႇၵႃးလူင်းဝႆႉ ႁႂ်ႈလုၵ်ႈဢွၼ်ႇတူၺ်း ဢဝ်ထူၺ်ႈၸႂ်လႆႈ ၵူၺ်းၵႃႈ ယွၼ်ႉသင်လႄႈ ဢဝ်ၾႆးမႆႈပႅတ်ႈၼႆ ဢၼ်ဝူၼ်ႉဢမ်ႇပွင်ႇၼႆယဝ်ႉ။ ၽၢႆႇၸဝ်ႈၼႃႈတီႈၶဝ် ဢဝ်တူဝ်တၢႆလုၵ်ႈဢွၼ်ႇ သူင်ႇႁူင်းယႃသေ တေသိုပ်ႇၵူတ်ႇထတ်းတူၺ်း လွင်ႈတၢင်းဢၼ်လႆႈပဵၼ်ၾႆးမႆႈၼႆယဝ်ႉ။ ဢေႃႈၶႃႈ ယိၼ်းၸူမ်း ၽူႈထွမ်ႇငိၼ်းလႄႈ ၽူႈပၼ်ဢဵၼ်ပၼ်ႁႅင်းၶဝ် တင်းမူတ်းတင်းသဵင်ႈယူႇၶႃႈ။ ဢေႃႈ ယွၼ်းသူးဝႆႉ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵၼ်ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။